ၵွင် ၵတ်ႉၶႅၼ်ႇ လႄႈ ဢၢႆႈႁၢင်ႈၸႃႉၸႂ်လီ။ မီးယူႇဝၼ်းၼိုင်ႈ ၸၢႆးႁၢင်ႈၸႃႉၵေႃႉၼိုင်ႈ ထုၵ်ႇဢဝ်သႂ်ႇပေႉသေ လွင်ႈၸွမ်းၼမ်ႉမႃး ၸင်ႇလႆႈမႃးၶမ်တီႈၵုၼ်ႁၢတ်ႇသၢႆးတီႈၼိုင်ႈ။ ယွၼ်ႉပိူဝ်ႈမၼ်းႁၢင်ႈၸႃႉၼႃႇလီၵူဝ် ၸွမ်းတူဝ်မၼ်းသမ်ႉ ပေႃးပဵၼ်ပူမ်ပဵၼ်ပၢမ်ၵႂႃႇမူတ်း။ ႁၢင်ႈၸႃႉဢမ်ႇႁူႉဝႃႈ တေလၢတ်ႈၸိူင်ႉႁိုဝ် ၸင်ႇလႆႈထုၵ်ႇပွႆႇပႅတ်ႈ လွင်ႈၸွမ်းမႄႈၼမ်ႉမႃး။ မိူဝ်ႈပေႉမႃးၶမ်ယူႇတီႈၵုၼ်ႁၢတ်ႇသၢႆးတီႈၼိုင်ႈ မၼ်းၵေႃႈတိုၼ်ႇၶိုၼ်ႈမႃးသေ ႁႃတီႈယူႇတီႈသဝ်းၼိူဝ်ၵုၼ်ၼၼ်ႉ။ ဢၢႆႈႁၢင်ႈၸႃႉ ႁဵတ်းႁိူၼ်းသုမ်ႉၶႃးယူႇသဝ်းလႄႈ ၽုၵ်ႇၽၵ်းလဵင်ႉပဵတ်းလဵင်ႉၵႆႇ မိူၼ်ၵူၼ်းထမ်ႇမတႃႇၶဝ်။ ၵူၼ်းယူႇသဝ်းၵိၼ်ၸမ်ၵၼ် ႁူႉၸၵ်းမၼ်းလႄႈ ႁွင်ႉမၼ်းဝႃႈ ဢၢႆႈသႅၼ်ပူမ်။ ယွၼ်ႉပိူဝ်ႈၸွမ်းတူဝ်မၼ်း ဢွၵ်ႇမိူၼ်ႁွႆးၸဵပ်းပူမ်ပႅတ်ႈတင်းတူဝ်။ ဢၢႆႈႁၢင်ႈၸႃႉ ၽုၵ်ႇမၢၵ်ႇၶိူဝ်ဝႆႉတူၼ်ႈၼိုင်ႈ ႁူတ်းၼမ်ႉမၢၵ်ႇၶိူဝ်ၵူႈဝၼ်း ထိုင်တီႈမၢၵ်ႇၶိူဝ်ၼၼ်ႉ လုၵ်ႈယႂ်ႇတႄႉလုၵ်ႈယႂ်ႇဝႃႈ။ မီးယူႇဝၼ်းၼိုင်ႈ ၸဝ်ႈယိင်းမိူင်းၼၼ်ႉ ဢွၵ်ႇၶၢဝ်းတၢင်းလတ်းမႃးတၢင်းၼႃႈႁိူၼ်းမၼ်းၸၢႆးလႄႈ လႆႈမႃးႁၼ်မၢၵ်ႇၶိူဝ်ႁူၺ်ႇၼိုင်ႈ ယႂ်ႇၼႃႇလူင်လၢင် ဢွၵ်ႇၸႂ်ၶႂ်ႈၵိၼ်မႃးၵမ်းလဵဝ်။ ၸဝ်ႈယိင်းၵေႃႈ ၸင်ႇၸႂ်ႉၼၢင်းၸႂ်ႉမၼ်း ၵႂႃႇယွၼ်းမၢၵ်ႇၶိူဝ်ၼၼ်ႉ။ မိူဝ်ႈၵူၼ်းၸႂ်ႉၶဝ်မႃးယွၼ်း ဢၢႆႈသႅၼ်ပူမ်ၵေႃႈ ပိတ်းဢဝ်မၢၵ်ႇၶိူဝ်ပၼ်ယူႇ တႃႇလၢႆလုၵ်ႈမိူၼ်ၵၼ်။ ဝၢႆးသေၸဝ်ႈယိင်းၵိၼ်မၢၵ်ႇၶိူဝ်ယဝ်ႉ ယူႇမႃးဢမ်ႇႁိုင် ၸင်ႇလႆႈပႃးပတိသၼ်ႇထေႇ ၸွမ်းလူၺ်ႈဢမ်ႇလႆႈထိၼိူဝ်ႉထိတူဝ်ၸၢႆးၼုမ်ႇၵေႃႉလႂ်။ မိူဝ်ႈၸဝ်ႈၼိူဝ်ႁူဝ်ႁူႉ မၼ်းၸဝ်ႈၵေႃႈပဵၼ်ဢၼ်ၸႂ်လမ်ၼႃႇလူင်လၢင်။ ၵူၺ်းၵႃႈ ဢမ်ႇႁူႉတေၵႄႈလိတ်ႈပၼ်ႁႃၼၼ်ႉလႆႈၸိူင်ႉႁိုဝ် ၸင်ႇလႆႈပၼ်ၵေႃႉလုၵ်ႈယိင်း ၵိူတ်ႇလဵင်ႉလုၵ်ႈမႃးပဵၼ်လုၵ်ႈၸၢႆး တေႃႇထိုင်ပေႃးမေႃၵၢၼ်း။ မၼ်းၸဝ်ႈၸင်ႇဢွၵ်ႇၶေႃႈပူင် ႁႂ်ႈမူးမၢတ်ႈၽွင်းမိူင်းၶဝ် ၵႂႃႇသေႇပဝ်ႇ ႁႃၵူၼ်းၸၢႆးၼႂ်းမိူင်း မႃးၸၢမ်းၵၢမ်ႇတူၺ်းဝႃႈ ၽႂ်တေပဵၼ်ပေႃႈလုၵ်ႈဢွၼ်ႇ။ မၼ်းၸဝ်ႈသင်ႇႁႂ်ႈၵူၼ်းၸၢႆးဢၼ်မႃးၸိူဝ်းၼၼ်ႉ ၼင်ႈဢထိတ်ႉထၢၼ်ႇယွၼ်းသူး သင်ဝႃႈၽႂ်ပဵၼ်ပေႃႈလုၵ်ႈဢွၼ်ႇတႄႉ ႁႂ်ႈၸဝ်ႈၸၢႆးဢွၼ်ႇၵၢၼ်းၶဝ်ႈၵႂႃႇႁႃ။ ၵူၺ်းၵႃႈ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ ဢဝ်လၢႆးလႂ်ယွၵ်ႇၵေႃႈယႃႇ ၸဝ်ႈၸၢႆးဢွၼ်ႇဢမ်ႇယွမ်းၶဝ်ႈႁႃ ၵူၼ်းၸၢႆးဢၼ်မႃးၸၢမ်းၵၢမ်ႇတူၺ်းၸိူဝ်းၼၼ်ႉသေၵေႃႉ။ ၸင်ႇႁဵတ်းႁႂ်ႈၸဝ်ႈၼိူဝ်ႁူဝ်ပႅၵ်ႇပိူင်ႈၸႂ်လႄႈ ထၢမ်တူၺ်းမူးမၢတ်ႈၽွင်းမိူင်းၶဝ် ၽူႈၸၢႆးၼႂ်းမိူင်းၵဝ်ၸဝ်ႈၼႆႉ မႃးမူတ်းယဝ်ႉၼႄႇၼေႃႈ တီႈၶႃႈၼေႃႈ ၸဝ်ႈႁဝ်းတီႈၶႃႈၼေႃႈ ၵိုတ်းယူႇထႅင်ႈၵေႃႉၼိုင်ႈၵူၺ်းယဝ်ႉတီႈၶႃႈၼေႃႈ ၸဝ်ႈႁဝ်း။ ၸိုဝ်ႈမၼ်းတႄႉဝႃႈ ဢၢႆႈသႅၼ်ပူမ်ၼႆၶႃႈၼေႃႈ ၸဝ်ႈႁဝ်း။ ၵႂႃႇႁွင်ႉမၼ်းမႃးယၢမ်းလဵဝ်ၼႆႉ။ သႅၼ်ပူမ်ဢမ်ႇၶႂ်ႈမႃးၵႃႈႁိုဝ် ၵူၺ်းၵႃႈၶတ်းၶႂၢင်ၵႂၢမ်းသင်ႇၸဝ်ႈၼိူဝ်ႁူဝ်ဢမ်ႇလႆႈ။ မၼ်းၸင်ႇၵႃႈလႆႈမႃးၸွမ်းသိုၵ်းႁၢၼ်ၶဝ် ဢၼ်ၵႂႃႇႁွင်ႉတူဝ်မၼ်း။ သႅၼ်ပူမ်ၵေႃႈ ႁေႃႇဢဝ်ၶဝ်ႈၵွၼ်ႈၼိုင်ႈ ဝႆႉၵိၼ်ႁဵတ်းပဵၼ်ၶဝ်ႈၶမ်ႈမၼ်း ၵူဝ်လႆႈပွၵ်ႈႁိူၼ်းၶမ်ႈလႄႈ တွင်ႉမႆႈပွတ်းတၢင်း။ မိူဝ်ႈႁွတ်ႈၼႂ်းမိူင်းယဝ်ႉ သႅၼ်ပူမ်ၼင်ႈတိၵ်ႉထၢၼ်ႇ ႁဵတ်းမိူၼ်ၵူၼ်းဝၢၼ်ႈထမ်ႇမတႃႇၶဝ်။ မိူဝ်ႈၽွင်းၸိူင်ႉၼၼ် ၸဝ်ႈၸၢႆးဢွၼ်ႇၵေႃႈ လႆႈၵၢၼ်းၶဝ်ႈမႃးႁႃသႅၼ်ပူမ်လႄႈ ၵိၼ်ၶဝ်ႈၼႂ်းမိုဝ်းမၼ်းသမ်ႉပေႃးမူတ်း။ ၸဝ်ႈၼိူဝ်ႁူဝ် ၸႂ်လမ်တႄႉၸႂ်လမ်ဝႃႈ ၵႃႈလႆႈယုၵ်ႉဢဝ်လုၵ်ႈယိင်းမၼ်း ဢၢပ်ႈပၼ်သႅၼ်ပူမ်လႄႈ ပဵၼ်ဢၼ်ယႃႉသရေႇၼႃႈတႃ ႁဵတ်းႁႂ်ႈမၼ်းၸဝ်ႈလႆႈၼႃႈတၢင်းဢၢႆတႄႉတႄႉ။ ဝၢႆးၼၼ်ႉမႃးဢမ်ႇႁိုင် ၸဝ်ႈၼိူဝ်ႁူဝ်ၵေႃႈ ယွၼ်ႉပိူဝ်ႈလႆႈတၢင်းဢၢႆတီႈၵူၼ်းဝၢၼ်ႈၵူၼ်းမိူင်းၶဝ်သေၼႄလႄႈ မၼ်းၸင်ႇလႆႈလိုပ်ႈတင်းသၢမ်ၵေႃႉပေႃႈမႄႈလုၵ်ႈ ႁႂ်ႈဢွၵ်ႇၵႂႃႇယူႇၼွၵ်ႈဝၢင်းႁေႃ။ သႅၼ်ပူမ်ၵေႃႈ ႁွင်ႉၸဝ်ႈယိင်းလႄႈတင်းလုၵ်ႈ ၵႂႃႇယူႇတီႈႁိူၼ်းသုမ်ႉၶႃးမၼ်း။ မၼ်းၵေႃႈဝူၼ်ႉၶမ်ၸႂ် ဢမ်ႇမီးတၢင်းသိူဝ်း ဢၼ်ၸဝ်ႈယိင်းလႆႈမႃးယူႇတုၵ်ႉၶၸွမ်း။ သႅၼ်ပူမ်ၵေႃႈ ပၼ်ၶေႃႈမၼ်ႈၵႅၼ်ႇတူဝ်ၵဝ်ႇဝႃႈ တေပဵၼ်ၵူၼ်းၵႆႉလိူဝ်သေၵဝ်ႇလႄႈ တေၶတ်းၸႂ်ႁဵတ်းၵၢၼ် ၼင်ႇႁိုဝ်ၸဝ်ႈယိင်းလႄႈလုၵ်ႈ တေဢမ်ႇလႆႈမႃးတုၵ်ႉၶၸွမ်းမၼ်း။ မီးယူႇဝၼ်းၼိုင်ႈ သႅၼ်ပူမ်ဢွၵ်ႇၵႂႃႇႁႃဝၢၼ်ႇပႃ ဢၢၼ်းမႃးၶၢႆ ဢမ်ႇဝႃႈတေဝၢၼ်ႇပႃတၢၼ်ႇႁိုဝ် ဝၢၼ်ႇၵမ်းလႂ်ၵေႃႈ လႆႈမိၼ်းၶိုၼ်ႈမႃး သမ်ႉပေႃးၶႂ်ႈတဵမ်ႁိူဝ်း။ မၼ်းၵေႃႈပႅၵ်ႇပိူင်ႈၸႂ်တႄႉ ၵူၺ်းၵႃႈ သႅၼ်ပူမ်ၵေႃႈ ဢမ်ႇပႅတ်ႈမိၼ်းၸိူဝ်းၼၼ်ႉ။ မၼ်းၸင်ႇဝူၼ်ႉဝႃႈ ဢမ်ႇလႆႈပႃ လႆႈမိၼ်းမိူဝ်းၵေႃႈၶႅၼ်းလီယူႇ။ မိူဝ်ႈၽွင်းႁွတ်ႈႁိူၼ်းၶိုၼ်းယဝ်ႉ ဢၼ်ပဵၼ်မိၼ်းၸိူဝ်းၼၼ်ႉ လႅၵ်ႈလၢႆႈပဵၼ်ၶမ်းမူတ်း။ ၵမ်းၼၼ်ႉမႃး ႁဵတ်းႁႂ်ႈသႅၼ်ပူမ် မီးၸၼ်ႉထၢၼ်ႈလီၶိုၼ်ႈလိူဝ်သေၵဝ်ႇလႄႈ သိုဝ်ႉႁိူၼ်းဢၼ်လင်ယႂ်ႇလူင် ပၼ်လုၵ်ႈမေးမၼ်းလႆႈယူႇသဝ်း လႄႈ ပၢႆၸၢင်ႈၵူၼ်းမႃးလုမ်းလႃးတူၺ်းထိုင်ႁိူၼ်းလႄႈ လုၵ်ႈမေးမၼ်းထႅင်ႈသေၵွၼ်ႇ။ ယွၼ်ႉပိူဝ်ႈမီးၸၢတ်ႈပၢၼ်ဢၼ်လီၶိုၼ်ႈ ၸင်ႇဢမ်ႇလႆႈႁိူဝ်ႉမိူၼ်မိူဝ်ႈဢွၼ်တၢင်း။ သႅၼ်ပူမ် ပိၵ်ႉသမ်ႉတေပဵၼ်ၽူႈမၢၵ်ႈၵူၼ်းမီးယဝ်ႉသေတႃႉ မၼ်းၵေႃႈတိုၵ်ႉယူႇမိူၼ်ၵူၼ်းဝၢၼ်ႈထမ်ႇမတႃႇ ၸူဝ်းလုၵ်ႈၸူဝ်းမေးမၼ်းၵႂႃႇၸွၼ်ႉသူၼ် တွၼ်ႈတႃႇတေၽုၵ်ႇၽၵ်းယိူဝ်ႈၼၢင်းၶဵဝ်ၵိၼ်။ ၵူၺ်းၵႃႈ ဢမ်ႇဝႃႈမိူဝ်ႈလႂ်ၵေႃႈယဝ်ႉ ဝၢႆးသေတီႇယဝ်ႉၸွၼ်းယဝ်ႉ ပေႃးမိူင်းလႅင်းၶိုၼ်းလုၵ်ႉမႃးတူၺ်း တူၼ်ႈမႆႉၸိူဝ်းၼၼ်ႉၵေႃႈ ၶိုၼ်းငွၵ်ႈဢွၵ်ႇမႃးမိူၼ်ၵဝ်ႇၶိုၼ်း သမ်ႉပေႃးၶဵဝ်ၸမ်ႉၵႂႃႇမူတ်း။ သႅၼ်ပူမ်ၵေႃႈ ၶႂ်ႈႁူႉယွၼ်ႉလွင်ႈတၢင်းၸိူင်ႉႁိုဝ် တူၼ်ႈမႆႉၸိူဝ်းၼၼ်ႉ ၶိုၼ်းလုၵ်ႉမႃးမိူၼ်ၵဝ်ႇၶိုၼ်း တီႈတႄႉမၼ်း သမ်ႉပေႃးတီႇပႅတ်ႈၸွၼ်ႉပႅတ်ႈမူတ်းယဝ်ႉ။ မီးယူႇၶိုၼ်းၼိုင်ႈ မၼ်းလွမ်ပႂ်ႉတူၺ်းဝႃႈ ပဵၼ်ယွၼ်ႉလွင်ႈတၢင်းၸိူင်ႉႁိုဝ်။ မိူဝ်ႈၽွင်းပႂ်ႉလၵ်ႉလွမ်တူၺ်းၼၼ်ႉ ယူႇယူႇ လႆႈမီးလိင်းတူဝ်ၼိုင်ႈ လုၵ်ႉၼိူဝ်လွႆလူင်းမႃး ဢမ်ႇၵႆၵၼ်တင်းဢၼ်မၼ်းတီႇဝႆႉသူၼ်ၼၼ်ႉၵႃႈႁိုဝ်။ လိင်းပႃးမႃးၵွင်ႁူၺ်ႇၼိုင်ႈ မိူဝ်ႈမၼ်းႁႆႇၵွင်ႁူၺ်ႇၼၼ်ႉ ၵႃႈပဵၼ်ယိူဝ်ႈယႃႈတူၼ်ႈမႆႉၸိူဝ်းၼၼ်ႉ ၶိုၼ်းလုၵ်ႉၶဵဝ်မႃးမိူၼ်ၵဝ်ႇမူတ်း။ မိူဝ်ႈလႆႈႁၼ်ၸိူင်ႉ ၸိူင်ႉၼၼ် သႅၼ်ပူမ်ၵေႃႈ ဢွၵ်ႇၸႂ်ၶႂ်ႈလႆႈၵွင်ႁူၺ်ႇၼၼ်ႉမႃး ၸင်ႇလႆႈႁႃလွၵ်းလၢႆးတႃႇတေလႆႈမႃး။ သႅၼ်ပူမ်ၵေႃႈ ပႆၶဝ်ႈၵႂႃႇယွၼ်းၵွင်တီႈလိင်းတူဝ်ၼၼ်ႉ။ လိင်းတူဝ်ၼၼ်ႉၵေႃႈ ပၼ်မၼ်းၸၢႆးငၢႆႈငၢႆႈလီလီ။ ဝၢႆးသေပၼ်ၵွင်ယဝ်ႉ လိင်းတူဝ်ၼၼ်ႉ ၶိုၼ်ႈၼိူဝ်လွႆၵႂႃႇၶိုၼ်းသေ ၶႃႈဢမ်ႇလႆႈႁိမ်ဢဝ်ၵွင်မႂ်းၼႃႇ၊ ၶႃႈၵေႃႈၶႂ်ႈႁႂ်ႈၸၢမ်းတူၺ်းၵႃႈၼၼ်ႉၵူၺ်း။ လိင်းတူဝ်ၼၼ်ႉၵေႃႈ ဝၢႆႇၼႃႈမႃးၸူးသႅၼ်ပူမ်ယူႇၵမ်းၼိုင်ႈ ယဝ်ႉၵေႃႈ ဝၢႆႇၼႃႈၶိုၼ်ႈလွႆၵႂႃႇၶိုၼ်း ဢမ်ႇသူၼ်ၸႂ်သႅၼ်ပူမ်လႄႈၵွင်ၼၼ်ႉၵႃႈႁိုဝ်။ သႅၼ်ပူမ်ၸင်ႇဝူၼ်ႉဝႃႈ လိင်းတူဝ်ၼၼ်ႉ တေပၼ်မၼ်းယဝ်ႉ သင်ဢမ်ႇၸႂ်ႈၸိူင်ႉၼၼ် လိင်းတူဝ်ၼၼ်ႉၵေႃႈ တေႁိမ်ဢဝ်ၶိုၼ်းယဝ်ႉ။ မိူဝ်ႈသႅၼ်ပူမ်လႆႈၵွင်ႁူၺ်ႇၼၼ်ႉမႃးယဝ်ႉ မၼ်းၵေႃႈၸၢမ်းဢထိၵ်ႉထၢၼ်ႇ ႁႂ်ႈၵွင်ၼၼ်ႉၵႂႃႇတိၵ်း။ မိူဝ်ႈမၼ်းႁႂ်ႈၵွင်ၵမ်းလႂ်ၵေႃႈ ၵူႈလွင်ႈပဵၼ်ၸွမ်းၼင်ႇဢၼ်မၼ်းဢထိၵ်ႉထၢၼ်ႇၼၼ်ႉယဝ်ႉ။ သႅၼ်ပူမ်ၵေႃႈ ၸႂ်သိူဝ်း ဢၼ်မၼ်းလႆႈပဵၼ်ၸဝ်ႈၶွင်ၵွင်ႁူၺ်ႇၼၼ်ႉ။ သႅၼ်ပူမ်ၸင်ႇဢဝ်ၵွင်မိူဝ်းႁိူၼ်းသေ သပ်းလႅင်းၼႄၸဝ်ႈယိင်းတင်းမူတ်း လၢတ်ႈၸဝ်ႈယိင်းဝႃႈ ၶႂ်ႈလႆႈသင်ၵေႃႈ မၼ်းတေဢထိၵ်ႉထၢၼ်ႇသေ ယွၼ်းသူးပၼ်။ ၵူၺ်းၵႃႈ ၸဝ်ႈယိင်းလၢတ်ႈဝႃႈ ဢမ်ႇလူဝ်ႇသင်သေမဵဝ်း။ သႅၼ်ပူမ်ယွၼ်းသူးသင်ၵေႃႈ မၼ်းယိင်းလႆႈၸႂ်ၸွမ်းယူႇဝႃႈၼႆ။ သႅၼ်ပူမ်ၸင်ႇယုမ်ႉဢွၵ်ႇမႃးလႄႈ ဢထိၵ်ႉထၢၼ်ႇႁႂ်ႈၵွင် ၼႂ်းၶေႃႈၵႂၢမ်းဢထိၵ်ႉထၢၼ်ႇမၼ်းၼၼ်ႉ သႅၼ်ပူမ်လႆႈဢထိၵ်ႉထၢၼ်ႇဝႃႈ ၸိူဝ်းႁိမ်းႁွမ်းႁိူၼ်းမၼ်းၸိူဝ်းၼၼ်ႉ ႁႂ်ႈလႅၵ်ႈလၢႆႈပဵၼ်မိူင်းမႂ်ႇမူတ်းသေၵမ်းဝႃႈၼႆ။ ဢၼ်မၼ်းလႆႈဢထိၵ်ႉထၢၼ်ႇၼၼ်ႉ မိူင်းမႂ်ႇၵေႃႈ ပေႃႇပဵၼ်မႃးၸွမ်းၼင်ႇၵၢင်ၸႂ်မၼ်းလႄႈ ပဵၼ်ဢၼ်ၵႂၢင်ႈယႂ်ႇ မိူၼ်ၼင်ႇဢၼ်မၼ်းယွၼ်းသူး။ သႅၼ်ပူမ်ၸင်ႇလႆႈႁွင်ႉလုၵ်ႈမေးမၼ်း ၶဝ်ႈမိူဝ်းယူႇၼႂ်းမိူင်းသေ လႆႈမၵ်းမၼ်ႈတူဝ်မၼ်း ၶိုၼ်ႈပဵၼ်ၸဝ်ႈၼိူဝ်ႁူဝ်ၼႂ်းမိူင်းၼၼ်ႉ။ ပၢႆတိုၵ်းသူၼ်း ၵူၼ်းယၢၵ်ႈၵူၼ်းၽၢၼ်ၶဝ် ႁႂ်ႈမႃးယူႇၼႂ်းမိူင်းမၼ်းၸဝ်ႈထႅင်ႈတင်းၼမ်သေ လႆႈတၢင်ႇၸိုဝ်ႈမိူင်းၼၼ်ႉဝႃႈ မိူင်းသုဝၼ်ႇၼ။ ဢမ်ႇႁိုင်သင် မိူင်းသုဝၼ်ႇၼၵေႃႈ လႆႈပဵၼ်မိူင်းဢၼ်ၵႂၢင်ႈယႂ်ႇ ၵူၼ်းတင်းၼမ်တင်းလၢႆ ဢွၼ်ၵၼ်မႃးယူႇသဝ်း။ လိူဝ်သေၼၼ်ႉယဝ်ႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢွၼ်ၵၼ်ၼပ်ႉယမ်ၸဝ်ႈၼိူဝ်ႁူဝ်သႅၼ်ပူမ်။ ၶၢဝ်ႇငၢဝ်းမိူင်းသုဝၼ်ႇၼၵေႃႈ လႆႈလိုဝ်းလင်ထိုင်ႁူ ပေႃႈၸဝ်ႈမေးၼၢင်းသႅၼ်ပူမ် ဢၼ်ယၢမ်ႈလိုပ်ႈၵေႃႉပဵၼ်လုၵ်ႈယိင်းတႄႉတႄႉမၼ်းၸဝ်ႈလႄႈ တင်းလၢၼ်မၼ်းၸဝ်ႈ ႁူမ်ႈပႃးသႅၼ်ပူမ်ထႅင်ႈဢွၵ်ႇမိူင်း။ ၸဝ်ႈၼိူဝ်ႁူဝ် ၸင်ႇလႆႈသူင်ႇၽွင်းၶဵဝ်ၶဝ်ႈမႃးၼႂ်းမိူင်း မႃးသိုပ်ႇၶၢဝ်ႇတူၺ်းဝႃႈ ယွၼ်ႉလွင်ႈတၢင်းၸိူင်ႉႁိုဝ်သေ သႅၼ်ပူမ်ၸင်ႇလႆႈမီးမိူင်းဢၼ်ၵႂၢင်ႈယႂ်ႇထိုင်တၢၼ်ႇၼႆႉ။ ၵူၼ်းမိူင်းၵေႃႈ ၼပ်ႉယမ်ႁၵ်ႉမၼ်း။ သိုၵ်းႁၢၼ်ဢၼ်ၶဝ်ႈမႃးၸွပ်ႇၶၢဝ်ႇၼႂ်းမိူင်းသုဝၼ်ႇၼ ၸင်ႇလႆႈႁူႉၶၢဝ်ႇဝႃႈ သႅၼ်ပူမ်မီးၵွင်ၵတ်ႉၶႅၼ်ႇယူႇႁူၺ်ႇၼိုင်ႈ။ ၵွင်ႁူၺ်ႇၼၼ်ႉ ပေႃးႁႂ်ႈၼႆ ပဵၼ်ၸွမ်းၼင်ႇၵၢင်ၸႂ်ဢထိၵ်ႉထၢၼ်ႇယွၼ်းသူးၼၼ်ႉၼႆယူႇ။ သႅၼ်ပူမ်မီးဢူၺ်းၵေႃႉဢူၺ်းသႄႈ ဢၼ်ၼပ်ႉယမ်မၼ်းတင်းၼမ်။ ၵူၼ်းမိူင်းၵေႃႈႁၵ်ႉမၼ်းၸဝ်ႈတႄႉတႄႉ။ မိူဝ်ႈၸဝ်ႈၼိူဝ်ႁူဝ် ပေႃႈၸဝ်ႈယိင်းႁူႉ မၼ်းၸဝ်ႈလီဢၢႆလွင်ႈဢၼ်သႅၼ်ပူမ်ၼၼ်ႉ မီးမိူင်းဢၼ်ယႂ်ႇလိူဝ်သေမၼ်းၸဝ်ႈပဵၼ်လၢႆပုၼ်ႈ။ ၸဝ်ႈၼိူဝ်ႁူဝ်ၸင်ႇဝူၼ်ႉဢၢၼ်းၶႂ်ႈလႆႈၵွင်ႁူၺ်ႇၼၼ်ႉမႃး တွၼ်ႈတႃႇတေသင်ႇၵွင်ႁူၺ်ႇၼၼ်ႉ ၶိုၼ်းႁဵတ်းႁၢႆႉမိူင်းသႅၼ်ပူမ်ၼၼ်ႉၶိုၼ်းယူႇယဝ်ႉ။ ယဝ်ႉၵေႃႈဝူၼ်ႉဢၢၼ်းၶိုၼ်းႁိမ်ဢဝ်လုၵ်ႈလႄႈလၢၼ်မၼ်းၸဝ်ႈပွၵ်ႈမႃးၶိုၼ်း။ ၸုမ်းသူၵႂႃႇလၵ်ႉဢဝ်ၵွင်ၼၼ်ႉမႃးပၼ်ၵဝ်ၸဝ်ႈႁႂ်ႈလႆႈ။ ၽၢႆႇသႅၼ်ပူမ်ၵေႃႈ ႁူႉလီမိူၼ်ၵၼ်ဝႃႈ ၵေႃႉပဵၼ်ၸဝ်ႈပေႃႈ ဢၢၼ်းႁိမ်ဢဝ်ၵွင်လႄႈ ၶိုင်ဢဝ်မေးလႄႈလုၵ်ႈမၼ်း ပွၵ်ႈမိူဝ်းၶိုၼ်း။ ၵူၺ်းၵႃႈ ဢမ်ႇသူၼ်ၸႂ်သင်ၵႃႈႁိုဝ် ၸႂ်ႉၸၢတ်ႈပၢၼ်မိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ ယူႇမိူၼ်ၵူႈဝၼ်းၵူၺ်း။ ဢွၵ်ႇၵႂႃႇႁႃတူၺ်းၵူၼ်းဝၢၼ်ႈၵူၼ်းမိူင်းၶဝ် လႆႈသွၼ်ႈၵွင်ဝႆႉ ႁႂ်ႈၶႅမ်ႉလိူဝ်သေၵဝ်ႇၵႃႈၼၼ်ႉၵူၺ်း။ ၵမ်းလိုၼ်း ၵွင်ႁူၺ်ႇၼၼ်ႉၵေႃႈ ထုၵ်ႇလၵ်ႉၵႂႃႇႁႂ်ႈပေႃးလႆႈ ယွၼ်ႉပိူဝ်ႈမီးၼၢင်းၸႂ်ႉၵေႃႉၼိုင်ႈ ဢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း သူင်ႇမႃးလုမ်းလႃးတူၺ်းထိုင်လုၵ်ႈမၼ်းၸဝ်ႈၼၼ်ႉ လႆႈပဵၼ်ၼွၼ်ၼႂ်းၼိူဝ်ႉ။ ဢမ်ႇႁိုင်သင် လၵ်ႉဢဝ်ၵွင်ၵတ်ႉၶႅၼ်ႇၼၼ်ႉ မိူဝ်းပၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းယူႇယဝ်ႉ။ လႆႈမႃးယဝ်ႉၶႃႈၸဝ်ႈႁဝ်း ၵွင်ၵတ်ႉၶႅၼ်ႇဢၼ်ၸဝ်ႈႁဝ်းမုင်ႈမွင်းၶႂ်ႈလႆႈၼၼ်ႉ။ ၼၢင်းၼွၼ်ၼႂ်းၼိူဝ်ႉ ယိုၼ်ႈၵွင်ၵတ်ႉၶႅၼ်ႇၼၼ်ႉပၼ်ၸဝ်ႈၼိူဝ်ႁူဝ်။ မိူဝ်ႈၸဝ်ႈၼိူဝ်ႁူဝ်ႁၼ်ၵွင်ၼၼ်ႉ ဝႆႉသၢႆတႃငိၼ်းၸူမ်းလီၸႂ် ၸင်ႇဝၢင်းၽႅၼ်ၵၢၼ်ႁူၵ်းႁၢႆႉ တွၼ်ႈတႃႇတေၶပ်းၶိုင်လွင်ႈဢမ်ႇလီၸူးလုၵ်ႈၶူၺ်မၼ်း။ ဝၢႆးသေယၵ်ႉတူၺ်းၵွင်ၼၼ်ႉႁိုင်ယူႇတၢၼ်ႇတၢၼ်ႇ ၸင်ႇႁႂ်ႈသိုၵ်းႁၢၼ်ဢဝ်ၵွင်ၼၼ်ႉၵႂႃႇၵဵပ်းဝႆႉသေၵွၼ်ႇ။ ပႂ်ႉတူၺ်းၶၢဝ်းယၢမ်းႁႂ်ႈလီသေၼႆႉၵွၼ်ႇ မႂ်းတေလႆႈႁူႉလွင်ႈၵဝ် ဢၢႆႈသႅၼ်ပူမ်။ မိူဝ်ႈသႅၼ်ပူမ်လႆႈႁူႉဝႃႈ ၵွင်ထုၵ်ႇလၵ်ႉဢဝ်ၵႂႃႇယဝ်ႉ သႅၼ်ပူမ်ဢမ်ႇတူၵ်းၸႂ်သင်ၵႃႈႁိုဝ် လိူဝ်သေငဝ်ၵႂႃႇဢိတ်းဢွၼ်ႇၵႃႈၼၼ်ႉၵူၺ်း။ ဢၼ်ပဵၼ်မေးၼၢင်းမၼ်းတႄႉ ၸႂ်ဢမ်ႇလီ ဢမ်ႇထၢင်ႇဝႃႈ ၵူၼ်းၸႂ်ႉဢၼ်ပေႃႈမၼ်းၼၢင်းသူင်ႇမႃးၼၼ်ႉ တေပဵၼ်ၼွၼ်ၼႂ်းၼိူဝ်ႉသေ လၵ်ႉဢဝ်ၵွင်ၼၼ်ႉၵႂႃႇ။ မၼ်းၼၢင်းတိူဝ်ႉၸႂ် ၵူဝ်သႅၼ်ပူမ်လႃႇဝႃႈႁင်းမၼ်းၼၢင်း ထႅင်ႈပိူင်ၼိုင်ႈတႄႉ ၵူဝ်လႆႈၵႂႃႇယူႇၶိုၼ်း တီႈႁိူၼ်းသုမ်ႉဢွၼ်ႇလင်ၼၼ်ႉၶိုၼ်း မိူၼ်မိူဝ်ႈပႆႇလႆႈမႃးယူႇၼႂ်းဝၢင်းႁေႃၼႆႉယဝ်ႉ။ ၼၢင်းဝူၼ်ႉဝႃႈ ၵွင်ၼၼ်ႉႁဵတ်းလႆႈၵူႈလွင်ႈ။ တွၼ်ႈတႃႇသႅၼ်ပူမ်တႄႉ ဢမ်ႇဝူၼ်ႉၵၢင်သင် လၢတ်ႈမေးမၼ်းၼၢင်းဝႃႈ ယႃႇပေဝူၼ်ႉၼမ်ၶမ်ၸႂ်သင်ၼႆယူႇ။ ယဝ်ႉၵေႃႈ ဢမ်ႇၸႂ်လမ်မေးမၼ်း ပၢႆလၢတ်ႈဝႃႈ ယႃႇပေၵူဝ်ဝႃႈ တေမီးလွင်ႈလႅၵ်ႈလၢႆႈၵႂႃႇ ၵႂႃႇလႃႈ။ သႅၼ်ပူမ်ၸင်ႇလၢတ်ႈမေးမၼ်းၸိူင်ႉၼၼ် ယဝ်ႉၵေႃႈ ၵႂႃႇၸွႆႈၵူၼ်းဝၢၼ်ႈၶဝ်မိူၼ်ၵဝ်ႇ။ မေးၼၢင်းမၼ်းတႄႉ ဝူၼ်ႉၵၢင်ၸွမ်းၵႂၢမ်းလၢတ်ႈၽူဝ်မၼ်း တူၺ်းၽူဝ်မၼ်းၼၢင်း ဢမ်ႇဢၢပ်ႈလိူတ်ႇႁူမႆႈၸႂ် ယွၼ်ႉၵွင်ၵတ်ႉၶႅၼ်ႇၼၼ်ႉသင်ၵႃႈႁိုဝ်။ မီးယူႇဝၼ်းၼိုင်ႈ ၽွင်းသႅၼ်ပူမ် ၵႂႃႇၸွႆႈၵူၼ်းဝၢၼ်ႈၶဝ် ပွၵ်ႈမႃးၶိုၼ်း လႄႈၶဝ်ႈမိူဝ်းၼႂ်းႁေႃ ၸင်ႇလႆႈႁၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လႄႈတင်းသိုၵ်းႁၢၼ် မႃးၸုၵ်းယူႇႁိမ်းၸဝ်ႈယိင်း။ ၼႂ်းမိုဝ်းမၼ်းၸဝ်ႈၵေႃႈ ယိပ်းၵွင်ၵတ်ႉၶႅၼ်ႇၼၼ်ႉဝႆႉယူႇ။ ဝႃႈႁိုဝ်လႃႇ ဢၢႆႈသႅၼ်ပူမ်။ ဢူဝ်းႁူဝ်း ၸူဝ်ႈလႆႈပဵၼ်ၸဝ်ႈၼိူဝ်ႁူဝ်ၼႆႉ မႃးႁႃႁဵတ်းႁၢင်ႈႁဵတ်းၽၢင် ႁဵတ်းတၢၼ်ႇႁိုဝ်ၵေႃႈ မၼ်းဢမ်ႇႁႄႉၵင်ႈလႆႈ လွင်ႈႁၢင်ႈၸႃႉဢၼ်ပဵၼ်ပူမ်ပဵၼ်ပၢမ် ၸွမ်းတူဝ်လူင်မႂ်းၼၼ်ႉလႆႈလေႃႇ။ ႁဵတ်းႁိုဝ်ၵေႃႈ ၼႃႈလီမိူဝ်ႇလီၸၢၼ်ႈ လီၸင်းလူင်မႂ်းၼၼ်ႉ ဢမ်ႇႁၢႆၵႂႃႇလႂ်။ လွင်ႈၶႃႈၵေႃႈ မၼ်းပဵၼ်လွင်ႈၶႃႈၵူၺ်း။ ၸဝ်ႈပေႃႈမႃးမိူင်းၶႃႈၵေႃႈ ၼင်ႈလိုဝ်ႈႁိူဝ်ႉၵွၼ်ႇၶႃႈၼႃႈ။ ၸဝ်ႈပေႃႈ ယႃႇပေမႃးႁွင်ႉၵဝ်ဝႃႈပေႃႈ။ ယဝ်ႉၵေႃႈ ၵဝ်ဢမ်ႇလႆႈမႃးတွၼ်ႈတႃႇတေမႃးလိုဝ်ႈႁိူဝ်ႉၼႂ်းမိူင်းမႂ်း။ ၵဝ်တေမႃးႁဵတ်းႁႂ်ႈမႂ်းၵႂႃႇပဵၼ်ဢၢႆႈသႅၼ်ပူမ်မိူၼ်ၵဝ်ႇလႄႈ တေႁဵတ်းႁႂ်ႈမိူင်းမႂ်းႁၢႆၵႂႃႇၶိုၼ်း။ ယဝ်ႉၵေႃႈ ၵဝ်တေႁွင်ႉဢဝ်လုၵ်ႈယိင်းလႄႈလၢၼ်ၵဝ် ပွၵ်ႈမိူဝ်းၶိုၼ်း။ ဢမ်ႇဝႃႈၵေႃႉလုၵ်ႈယိင်း တေဢွၼ်ႇဝွၼ်းတၢၼ်ႇႁိုဝ် ပေႃႈဢမ်ႇယွမ်းၸႂ်ဢူၼ်ႈဢွၼ်ႇ။ မၼ်းၸဝ်ႈၸင်ႇဢထိထၢၼ်ႇ ယဝ်ႉၵေႃႈ ႁႆႇၵွင်ၵတ်ႉၶႅၼ်ႇ ႁႂ်ႈမိူင်းသုဝၼ်ႇၼႁၢႆၵႂႃႇ။ ၸဝ်ႈၼိူဝ်ႁူဝ်ဢထိထၢၼ်ႇ ႁဵတ်းၸွမ်းၼင်ႇဢၼ်ၼၢင်းၸႂ်ႉလၢတ်ႈၼႄလွၵ်းလၢႆးၼၼ်ႉၵူႈလွင်ႈ။ ၵူၺ်းၵႃႈ တေဢထိထၢၼ်ႇလၢႆၵမ်း ႁႆႇၵွင်ၼၼ်ႉပဵၼ်လၢႆပွၵ်ႈၵေႃႈယဝ်ႉ ၵူႈၸိူဝ်ႉၵူႈလွင်ႈ တိုၵ်ႉမိူၼ်ၵဝ်ႇယူႇ ဢမ်ႇမီးလွင်ႈသင်လႅၵ်ႈလၢႆႈ။ ၵမ်းၼၼ်ႉ ၸဝ်ႈၼိူဝ်ႁူဝ်ၵေႃႈၸႂ်လမ် ၸင်ႇဢဝ်ၵွင်ၵတ်ႉၶႅၼ်ႇၼၼ်ႉ ထိုမ်ႈသႂ်ႇသႅၼ်ပူမ်။ သႅၼ်ပူမ်ၵေႃႈႁပ်ႉလႆႈ ၸင်ႇယုမ်ႉတေႃႇၸဝ်ႈၼိူဝ်ႁူဝ် ၼႆဝႃႈပဵၼ်ၵွင်ၵတ်ႉၶႅၼ်ႇ ဢမ်ႇႁၼ်လႆႈလွင်ႈသေဢိတ်း။ ၵွင်ဢၼ်ၼႆႉ မၼ်းပဵၼ်ၵွင်ၵတ်ႉၶႅၼ်ႇ ၶႃႈလၢတ်ႈလႆႈယူႇ။ လွင်ႈဢၼ်ၸဝ်ႈပေႃႈႁဝ်း ဢထိထၢၼ်ႇႁႆႇၵွင်ယဝ်ႉ ဢမ်ႇပဵၼ်ၸွမ်းၼင်ႇၵၢင်ၸႂ် ယွၼ်ႉပိူဝ်ႈၸဝ်ႈပေႃႈ ဢမ်ႇၸႂ်ႈၸဝ်ႈၶွင်မၼ်းလႄႈ ဢၼ်လွင်ႈယႂ်ႇၵွင်ႁူၺ်ႇၼႆႉ ပဵၼ်တွၼ်ႈတႃႇတေႁဵတ်းႁႂ်ႈမုၼ်းမႂ်ႇၶိုၼ်ႈမႃးၵူၺ်း ဢမ်ႇၸႂ်ႈမီးဝႆႉတႃႇႁဵတ်းႁၢႆႉႁႂ်ႈႁၢႆလၢႆပႅတ်ႈ။ ၵမ်းၼၼ်ႉ သႅၼ်ပူမ်ၵေႃႈ ၸင်ႇဢထိထၢၼ်ႇႁႆႇၵွင်ၼၼ်ႉ ႁဵတ်းႁႂ်ႈသိူဝ်ႈၶူဝ်းၸဝ်ႈၼိူဝ်ႁူဝ် ႁၢင်ႈလီမႃးလိူဝ်သေ ဢၼ်မၼ်းၸဝ်ႈယၢမ်ႈသႂ်ႇမႃးယူႇတႃႇသေႇၸိူဝ်းၼၼ်ႉယဝ်ႉ။ ၶိူင်ႈႁွႆႈၶိူင်ႈတိုဝ်းၵေႃႈ ပဵၼ်ဢၼ်မီးၵႃႈၶၼ်လိူဝ်သေၵဝ်ႇ။ သႅၼ်ပူမ်ၸင်ႇဢထိထၢၼ်ႇထႅင်ႈၵမ်းၼိုင်ႈ လၢတ်ႈသဵင်လွႆးလွႆး ႁႂ်ႈသိူဝ်ႈၶူဝ်းလႄႈ ၶိူင်ႈႁွႆႈၶိူင်ႈတိုဝ်း ၸဝ်ႈၼိူဝ်ႁူဝ်ဢၼ်မီးၵႃႈၶၼ်ၼၼ်ႉႁၢႆၶိုၼ်း။ ၵူၺ်းၵႃႈ ၵူႈလွင်ႈၵေႃႈတိုၵ်ႉမိူၼ်ၵဝ်ႇ။ သႅၼ်ပူမ်ၸင်ႇမိုၼ်းတႃၶိုၼ်း ယုမ်ႉၸူးၵေႃႉပဵၼ်မေးလႄႈ ၸဝ်ႈၼိူဝ်ႁူဝ် ဢၼ်တိုၵ်ႉဢွၼ်ၵၼ်ၸုၵ်းမိုင်ဝူၼ်ႉၵၢင်ယူႇ။ ၽွၼ်းလီၵွင်ႁူၺ်ႇၼႆႉ မၼ်းႁဵတ်းႁႂ်ႈမီးလွင်ႈႁုၼ်ႈမုၼ်းဢွၵ်ႇမႃးမႂ်ႇၵႃႈၼၼ်ႉၵူၺ်း။ ဢဝ်ႈ ပေႃးပဵၼ်ၸိူင်ႉၼၼ် ပဵၼ်သင်မႂ်းဢမ်ႇယွၼ်းသူး ဢထိထၢၼ်ႇႁဵတ်းႁႂ်ႈ ဢၼ်ပဵၼ်ပူမ်ပဵၼ်ပၢမ်မႂ်းၼၼ်ႉႁၢႆသေ ပိူၼ်ႈတေဢမ်ႇလႆႈၵူဝ်မႂ်းလႄႈၸင်းမႂ်း။ ၶႃႈႁဵတ်းလႆႈယူႇ ၵူၺ်းၵႃႈ ၶႃႈတေႁၢင်ႈၸႃႉႁိုဝ်ၼႃႈလီၵူဝ် မၼ်းဢမ်ႇလွင်ႈယႂ်ႇ။ ဢၼ်လွင်ႈယႂ်ႇၼၼ်ႉ ၶႃႈပဵၼ်ၵူၼ်းမီးသိၼ်မီးထမ်း ၵူၼ်းၼႂ်းမိူင်းသုဝၼ်ႇၼ ဢမ်ႇမီးၽႂ်ဢၼ်ၸၢင်ႈလီၸင်းဢီႈမိူဝ်ႇၶႃႈ။ ၶဝ်ပၢႆယိၼ်းၸူမ်းၸွမ်း လွင်ႈဢၼ်ၶႃႈႁဵတ်းလႄႈ ၼပ်ႉယမ်ၶႃႈ လွင်ႈဢၼ်ၶႃႈပဵၼ်တူဝ်ၶႃႈ။ ၶႃႈသွၼ်ၵူၼ်းမိူင်း ယႃႇပေတူၺ်းႁၢင်ႈၽၢင်ၽၢႆႇၼွၵ်ႈသေ တႅပ်းတတ်းလွင်ႈၵူၼ်းၼိုင်ႈၵေႃႉ။ ႁဝ်းလူဝ်ႇတူၺ်းလွင်ႈႁဵတ်းသၢင်ႈလႄႈ ၼမ်ႉၸႂ်ၵႃႈၼၼ်ႉၵူၺ်း ဢၼ်လွင်ႈယႂ်ႇပိူင်လူင်မၼ်း။ မိူဝ်ႈသႅၼ်ပူမ်သင်ႇလၢတ်ႈပၼ်ၸိူင်ႉၼၼ်ယဝ်ႉ ႁဵတ်းႁႂ်ႈၸဝ်ႈၼိူဝ်ႁူဝ် ယူႇယၢပ်ႇဢိုတ်းဢၢတ်ႇၸႂ် ၸင်ႇသင်ႇသိုၵ်းႁၢၼ် ႁႂ်ႈဢွၼ်ၸဝ်ႈပွၵ်ႈမိူင်းၶိုၼ်း။ ၸဝ်ႈၼိူဝ်ႁူဝ် ၵွင်လင်ပွၵ်ႈမိူင်းၶိုၼ်း ၸွမ်းလူၺ်ႈလွင်ႈၸႂ်လမ်။ သႅၼ်ပူမ်ၵေႃႈ ယုမ်ႉၸူးၵေႃႉပဵၼ်မေးၼၢင်းမၼ်းသေ ၸုင်မိုဝ်းၵၼ်ၶဝ်ႈမိူဝ်းၼႂ်းႁွင်ႈၼွၼ်း။ ဝၢႆးၼၼ်ႉမႃး သႅၼ်ပူမ်ၶိုၼ်းဢဝ်ၵွင်ၵတ်ႉၶႅၼ်ႇၼၼ်ႉ ၵႂႃႇဝႆႉၶိုၼ်းတီႈၵဝ်ႇၶိုၼ်း။ သႅၼ်ပူမ်ၸႂ်ႉၸၢတ်ႈပၢၼ်မိူၼ်ၵဝ်ႇ ဢွၵ်ႇၵႂႃႇတူၺ်းၵူၼ်းဝၢၼ်ႈၵူၼ်းမိူင်း ၸွႆႈၵူၼ်းၵိၼ်းၵူၼ်းၽၢၼ် လႄႈတင်းသွင်ၵေႃႉၽူဝ်မေး ယူႇၼႂ်းမိူင်းသုဝၼ်ႇၼ မီးတၢင်းသိူဝ်းၸႂ်ၵႂႃႇတေႃႇၸူဝ်ႈသုတ်းပၢၼ်ယူႇယဝ်ႉ။